ၵႂႃႇၼႆႉ ၼွင်ႉယိင်းၼွင်ႉၸၢႆးၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လိူၵ်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လီတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သမ်ႉလွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိၵ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႂ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၶႃႁဝ်းၸဝ်ႈလုင်းသလေး ၶဝ်မႄးၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီႇၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေၸၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၶူၼ်တိုၵ်ႉၼႃႈယိုဝ်းၼဝ်ႈ ၶူၼ်ၵႂၢမ်းၵဝ်ႇၽိတ်းၵၼ် ၶၢႆယၢပ်ႇပိူဝ်ႈသိုဝ်ႉၵႃႈ ဝႃႈယၢပ်ႇပိူဝ်ႈၵူၼ်းတိုဝ်ႉ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႇၼႃ ၶမ်းၼုၵ်ႉ လိၼ်လႅင် သႅင်ၼုၵ်ႉလိၼ်ၵူမ်ႈ ၶမ်းပႆႇဢွၵ်ႇ ၶွၵ်ႇပႆႇယႃႉ ၶႆးၶိူဝ်းမိူင်းၸႂ်လူႉ ၶႆႇၶိူဝ်းၸူႉၸႂ်လီၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်း လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယုၵ်ႉမိုဝ်းယေႃႈတၢင်ႇ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၵဵဝ်ႇၸႃး ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ႁႂ်ႈလုၵ်ႈဢွၼ်ႇ ၼဵၵ်းပၼ် ပေႃႉပၼ်သေလႄႈ ထွမ်ႇယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ် ပၼ်ႁႅင်းၸႂ်ၵၼ်ၼမ်ၼမ် တီႈၼႃႈလႅင်းၶွင်ယူႇထုပ်ႉ ပၢၼ်ၵဝ်ႇ PANKAO ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းႁဝ်းၶႃႈ တေလႆႈမႃး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူဝ်းငၢႆး ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ် ပိူဝ်ႈမီးယူႇႁူမ်ႈႁိမ်းၵၼ် ၸွမ်းၵၼ် ဝၼ်းဢၼ်ပိူၼ်ႈၵႂႃႇၵေႃႈပႆႁိူဝ်း ယႃႇပေလိုမ်းၵေႃႈဢမ်ႇၸၢင်ႈလိုမ်းလႆႈ ၶႆႈၸႂ်ၵွၼ်ႇမိူဝ်ႈ ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ။ ပေႃးထိုင်ၶိင်ႇယၢမ်းၶမ်ႈလိူၼ်လႅင်းၸိူင်ႉၼႆ ၼၢင်းၵႅၼ်ႇသင်ပႆမႃးယိၼ်းၽၢၼ် မိူဝ်ႈမီးယူႇဢွင်ႈဢူၵ်းၸႂ် ပၢႆႈယူႇႁိမ်းလႃး။ ယႃႇပေလိုမ်း ပႅတ်ႈၸိူင်ႉၼင်ႇၼႆ ၼွင်ႉၼၢင်းၽြႃးယႃႇ ၶီႈၸႂ် ၸွမ်းၸႂ်ယူႇၵူႈၶၢဝ်း တီႈၵွၼ်ႇလိုဝ်း လူႉလိူၼ်လွၼ်ႉၼိူဝ်ၵၢင်ႁၢဝ် ပၼ်သၢႆႁိူဝ်ႈလႅင်းသႂ် ၵႅၼ်ႇလီသိူဝ်း မိူၼ်ႁဝ်းလႆႈႁၵ်ႉၵၼ်မႃး ယၢမ်းၼႆႉ ၸၢႆးပၢႆႈယူႇၶိုၼ်းဢိမ်ႇလႄႈ။ ပေႃးထိုင်ၶိင်ႇယၢမ်းၶမ်ႈလိူၼ်လႅင်း ၸိူင်ႉၼႆ ၼၢင်းၵႅၼ်ႇသင်ပဵၼ်မႃးယိၼ်းၽၢၼ် မိူဝ်ႈမီးယူႇဢွင်ႈဢူၵ်းၸႂ် ၸွမ်းၼၼ်ႉ ႁၵ်ႉၵၼ်ဢိမ်ႇၽၢင်ၽၢင်ၼမ်ၼေႃႈ ၼႄမူၼ်ႈသိူဝ်းၸွမ်းၵၼ်မိူဝ်ႈယၢမ်းၼၼ်ႉ ၶႂ်ႈၸႂ်ၵွၼ်ႇၽူႈ ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပိၼ်ႇလၢႆး လႅၵ်ႈလၢႆႈပွင်လႅင်း ၸႅင်ႈၼႄပၼ်လႆႈ ထွမ်ႇယိၼ်းတၢင်းၼၼ်ႉဢေႃႈ ထွမ်ႇယိၼ်းတၢင်းၼႆႉဢေႃႈ ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈလွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ထုင်း တၢင်းႁၢင်ႈလီၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ တၢင်းႁၢင်ႈလီၶွင်ပီႈၼွင်ႉတႆး ယွၼ်းဢဝ်ပၢႆးႁူႉပၢႆးယူႇလီ ပၢႆးမၢၵ်ႈမီးတၢင်းႁတ်းႁၢၼ် ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် သူင်ႇထိုင်ႁိူၼ်းထိုင်ယေး ၸွမ်းၼႃႈၵၢၼ်ၼႃႈငၢၼ်း ၼႂ်းလူတ်ႉလႃးၵႃးၶီႇ တီႈၽဵဝ်ႈၸွႆႈၵၼ်သေလႄႈ ၼင်ႇႁိုဝ် ၽႃႇသႃႇၽိင်ႈထုင်း တၢင်းႁၢင်ႈလီၸိူဝ်ႉၶိူဝ်းတႆး တေလႆႈယူႇၼႂ်းၵမ်ႇၽႃႇလေႃးၵႃႉ ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၸိူဝ်းၸႃႉဢမ်ႇပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ လႆႈလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းတီႈမီးတၢင်းမူၼ်ႈတၢင်းပျေႃႇ သႃႇယႃႇသိူဝ်းၸႂ် ၶမ်ႈၼႂ်လႆႈထွမ်ႇယိၼ်းၵေႃႈ ဢလူဝ်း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  ပဵၼ်ဢၼ်မူၼ်ႈၸႂ်ယူႇတႃႇသေႇ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၶွင်ၼၢင်းၼၢင်း ၽူႈပဵၼ်ဢမတ ၼမ်ႉၵႂၢမ်းတႆး ၼႂ်းၵၢပ်ႈပၢၼ်ၼၼ်ႉ ၸိုဝ်ႈၵႂၢမ်းဝႃႈ ၶမ်ႈၶိုၼ်းလိူၼ်လႅင်း။ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းၸိူဝ်ႉၶိူဝ်းတႆးႁဝ်း ဢူဝ်း မိူဝ်ႈပဵၼ်မၢဝ်ႇပဵၼ်သၢဝ် လႆႈၵႂႃႇလႄႇၸွမ်းၵၼ် ၵႂႃႇဝၼ်းၽိတ်ႈ ၵႂႃႇႁူဝ်သိၼ် ၵႂႃႇၵၢၼ်ၵႂႃႇၵျွင်း ၵႂႃႇပွႆးၵႂႃႇလၢမ်း ဢလူဝ်းလူဝ်း လႆႈတွႆႇၵၼ်ၵႂႃႇ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ်ပၢၼ်ၼၼ်ႉ မၼ်းပႆႇမီးၽႆးႁိူဝ်ႈႁိူင်း မိူၼ်ၼင်ႇမိူဝ်ႈလဵဝ်လူး။ ၵၢပ်ႈပၢၼ်ပူၼ်ႉမႃးၵေႃႈ တေလႆႈပိုင်ႈဢိင်ဢႃးၵူဝ်းလိူၼ်လႅင်း ပေႃးလိူၼ်မႂ်ႇမႃး ပိူၼ်ႈၸင်ႇၵွႆႈမီးပွႆးမီးလၢမ်း တေၵႂႃႇတႃႇပႆတၢင်းၵၢင်ၶမ်ႈၵၢင်ၶိုၼ်းၵေႃႈ တေလႆႈပိုင်ႈဢိင်ဢဝ် သႅင်ၶွင်လိူၼ် ထွင်ပိူင်ပၼ် သဵၼ်ႈတၢင်းပႆႁဝ်း ပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈလႆႈ တႅမ်ႈၶုၵ်းၶူၼ်ႉဝူၼ်ႉဢွၵ်ႇမႃး လေႃႇမုၼ်တူၼ်ၸႂ်မႃး ပွင်လေႃးၵၼ်တင်း လွင်ႈႁႆႈလွင်ႈတိုင်ႈယဝ်ႉ။ ထွမ်ႇယိၼ်းမိူဝ်ႈလႂ် ၸႂ်ပီႈၼွင်ႉတႆး မိူၼ်ၼင်ႇမီးယႃႈလီယႃႈမျၢတ်ႈ မႃးသမ်ပၼ်ၼႂ်းမၢၵ်ႇႁူဝ်ၸႂ်ႁဝ်းသေလႄႈ ႁဝ်းလႆႈယုမ်ႉယုမ်ႉယၢႆႈယၢႆႈ ႁဝ်းလႆႈယုမ်ႉလႆႈၶူဝ် ၶုၵ်းၶူၼ်ႉဝူၼ်ႉထိုင် ၽွင်းယၢမ်း မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ်သေလႄႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ႁဝ်းလႆႈၵီႈ ထၢၼ်ႇမီးယၢမ်းမႃး မုင်ႈငမ်းပၼ်ၸႂ်ႁဝ်းလႆႈလပ်းသိင်ႇၽိတ်း ၵႂႃႇတၢင်းလႂ်ပႆတၢင်းလႂ် ႁဵတ်းၵၢၼ်ႁဵတ်းငၢၼ်းယူႇၸွမ်းၸိူဝ်ႉၶိူဝ်းၼၼ်ႉ ၽႃႇသႃႇၼႆႉ လႃႇလႃႇထႃႉထႃႉ ႁိုတ်ႉႁိုတ်ႉပွင်ႉပွင်ႉ ဢဵၵ်ႉဢဵၵ်ႉထဵၵ်ႉထဵၵ်ႉ တေႃႇႁဝ်း ပေႃးလႆႈထွမ်ႇယိၼ်းၵႂၢမ်းပူႇဢွၼ်ပႃႈၼၢႆးႁဝ်းမႃး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး ၵွပ်ႈပိူဝ်ႈပဵၼ်ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၼႆလႄႈ မၢၵ်ႇႁူဝ်ၸႂ်ႁဝ်းၵေႃႈ မိူၼ်ၼင်ႇလႆႈယႃႈလီသေလႄႈ တၢင်းႁဵတ်းႁဝ်း ႁဝ်းတေဢမ်ႇဢိမ်ႇတေဢမ်ႇၸၢၼ်း ႁဝ်းတေမီးတၢင်းႁတ်းႁၢၼ် တႃႇတီႈတေယူႇၵႂႃႇၵိၼ်ၵႂႃႇ ၶိုင်ပွင်ၶုၵ်းၶူၼ်ႉဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ၵူၼ်း 10 ၵူၼ်းမႆႉ 10 မႆႉ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ်ပေႃႈမႄႈမိူင်းတႆး၊ ႁႂ်ႈပေႃႈမႄႈမိူင်းတႆး ယႃႇပေလႆႈၽၢၼ်လုၵ်ႈလၢၼ်ပီႈၼွင်ႉတႆး ၼၼ်ႉၼေႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇတဵဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်းမိူဝ်ႈၼႆႉ ၸိူဝ်ႉၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်း ပူႇၸေႃႇ တႄႇၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆး မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆးလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၽႆးၸပ်းတဵၼ်းတႆး ၵူဝ်းၵွႆႇတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ။ ဝၼ်းမိူဝ်ႈၼႆႉ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဢွၼ်တၢင်းတီႈတေၶဝ်ႈဝႃး ဝူင်ႈၼႆႉ ပဵၼ်ဝူင်ႈလိုၼ်းသုတ်းယဝ်ႉ။ ၵွပ်ႈပိူဝ်ႈဝႃႈ တေၶဝ်ႈဝႃး ၼႂ်းပီသႃႇသၼႃႇ 2566 ဝႃႇ 2566 ပီၼႆႉ တေပဵၼ်လိူၼ် 8 တုတိယ မႂ်ႇၶိုၼ်ႈ 15 ၶမ်ႈ၊ လိူၼ် 8 မူၼ်းတဵမ်ႁူၺ်ႇ ၼႂ်းဝၼ်းဢင်းၵၢၼ်း ဝၼ်းၵၢၼ်းတီႈ 1 ၼႂ်းဝၼ်းတႄႇငဝ်ႈ လိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးၸိူင်ႉၼင်ႇၼၼ် ၸိူဝ်ႉၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႄႇလႂ်ပၢတ်ႈလႂ်ၵေႃႈယဝ်ႉ လႆႈၽိတ်ႈပၢင်း ပူႇၸေႃႇ တႄႇၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆးတႃႇသေႇ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ။ တႃႇဝုၼ်ႇပုၼ်ႈၽွၼ်း တီႈဢဝ်ၽႆးၸပ်းတဵၼ်းတႆးလႆႈ မီးဝၼ်းမိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်းတီႈ 28၊ ၸၼေႇ ဝၼ်းသဝ်တီႈ 29၊ တၼင်းၼူၺ်ႇ ဝၼ်းတိတ်ႉတီႈ 30၊ တၼင်းလႃး ဝၼ်းၸၼ်တီႈ 31။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ႁဝ်းဢမ်ႇလီၵၢတ်ႇလီၵျႃႇလႃးလႃး ဢမ်ႇဝႃႈၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ တေပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းတေလႆႈၽိတ်ႈပၢင်း ပူႇၸေႃႇ တႄႇၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆး ႁူပ်ႉထူပ်းၺႃး ဝၼ်းၶဝ်ႈဝႃး ဝၼ်းဢႃႇသႃႇလႁ ပူႇၸေႃႇ တႃႇတီႈတေပူႇၸေႃႇ တေတင်ႈပုၵ်းတင်ႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ လိူၼ် 8 မူၼ်း ဝၼ်းၶဝ်ႈဝႃး ပဵၼ်ဝၼ်းၶုၵ်းၶူၼ်ႉဝူၼ်ႉထိုင် ဝၼ်းတီႈတေၵေႃႇတင်ႈ ပုၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃးဢွင်ႇပဵၼ်ၽြႃးပဵၼ်ၸဝ်ႈ မိူဝ်ႈလိူၼ် 6 မူၼ်း ၸဝ်ႈႁဝ်းမႃး လိူၼ် 7 မူၼ်းၵေႃႈယဝ်ႉ လိူၼ် 8 မႂ်ႇၵေႃႈယဝ်ႉ တေႃႇပေႃးမႃးထိုင်လိူၼ် 8 မူၼ်း ၸင်ႇၵွႆႈလႆႈတႄႇတင်ႈပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ။ မိူဝ်ႈဢွၼ်တၢင်း မီးၽြႃးမဵဝ်းလဵဝ် ဢမ်ႇပႆႇမီးတြႃး ဢမ်ႇပႆႇမီးသင်ႇၶႃႇ။ ပေႃးၸိူင်ႉၼင်ႇၼၼ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မႃးၸေႇၸုင်ႇၼႂ်းဝၼ်း လိူၼ် 8 မူၼ်း ဝၼ်းၶဝ်ႈဝႃး ဝၼ်းၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပုတ်ႉထ ထမ်ႇမ သင်ႇၶႃႇ။ ပေႃးၸိူင်ႉၼင်ႇၼၼ် သင်ႇၶႃႇၵေႃႈလႆႈမီး ပႃးဢွၼ်တၢင်းသုတ်း ၼႂ်းဝၼ်းၶဝ်ႈဝႃး။ တြႃးတီႈပုတ်ႉထၵေႃးတမၽြႃး လႆႈႁေႃးပၼ်သင်ႇၶႃႇရႁၢၼ်း တေၸႃႉၵေႃႇတင်ႈပဵၼ်တြႃးၶိုၼ်ႈမႃးၵေႃႈ ၺႃးဝၼ်းၶဝ်ႈဝႃး လိူၼ် 8 မူၼ်း။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း ႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈ မီးၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် မိူၼ်ၼင်ႇပိူၼ်ႈ တၢင်းတႄႇတင်ႈ ၵေႃႇတင်ႈ ပုၵ်းတင်ႈ တၢင်းပဵၼ်ယူႇၶွင်ႁဝ်း ဢမ်ႇဝႃႈၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်း ၸီးပွႆးယေးၵေႃႈယဝ်ႉ တီႈႁဝ်းတႄႇတင်ႈ ၵေႃႇတင်ႈ ပုၵ်းတင်ႈ ၼင်ႇႁိုဝ်တေၶိုၼ်ႈယႂ်ႇ မၼ်ႈၵိုမ်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ လူဝ်ႇ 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 ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၵူဝ်းၵွႆႇတႆး သူးတွင်းတိူင်ႇ ႁူပ်ႉထူပ်းၺႃး လိူၼ် 8 မူၼ်း ဝၼ်းၶဝ်ႈဝႃး ၶႅမ်ႉလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ပေႃႈမႄႈတႆးပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆးပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၶဝ်တိုၵ်ႉတူၵ်းယၢပ်ႇတူၵ်းၵိၼ်း ယူႇၼႂ်းထွင်ႇၼႂ်းၶွၵ်ႈၼႄႇ ယူႇယၢၼ်ၵႆ ဢမ်ႇလႆႈပူႇၸေႃႇ ၵူဝ်းၵွႆႇတႆးၼႄႇ ပေႃးလႆႈတႆးဝၼ်းၼၼ်ႉယဝ်ႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၼႂ်းလိူၼ် 8 မူၼ်း ဝၼ်းၶဝ်ႈဝႃး ဝၼ်းဢင်းၵႃႇတီႈ 1 ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ တေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း ၼင်ႇႁိုဝ်တေလႆႈႁူပ်ႉထူပ်းၸူၵ်ႈလၢပ်ႈ ငိုၼ်းၶမ်းပိတ်ႉၸေး ၼမ်လိူင်ႇၵႂႃႇၼႃႈ ဢဝ်ၽႆးၸပ်းတဵၼ်းတႆး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 လိူၼ် 8 မႂ်ႇ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 လိူၼ် ပီႈၼွင်ႉတႆးႁဝ်းၶႃႈ မိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉ။ လိူၼ်လၢဝ်ၽဵင်ႇပဵင်းၵၼ်ယဝ်ႉ ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မိူဝ်ႈၼႆႉ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းပျေႃႇ ဝၼ်းသိူဝ်း။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ဢမ်ႇဝႃႈ 8 ႁူၺ်လဵဝ် 2 ႁူၺ် ပထမ တုတိယမႂ်ႇလွင်ႈ ၵေႃႈပွင်ႇဝႃႈ လိူၼ် 8 ပဵၼ်လိူၼ်မႃႉၶမ်း ၶူၼ်လုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းလႅၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8။ ၵူၺ်းၼႃႇဝႃႈ ပေႃးပဵၼ်ဝၼ်း 8 သိုဝ်ႈတၢင်းလိူၼ်မူၼ်း တင်း 12 ႁူၺ်ၼေႃႈ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း လိူၼ်မူၼ်းႁူၺ်လႂ်ၵေႃႈယဝ်ႉ တီႈပဵၼ်လိူၼ်မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8 မိူၼ်ၼင်ႇဝၼ်းဢၢင်ႇၵႃႇတီႈ 1 ၼႃႇ။ လႄႈ ၽလၵၢတ်ႇၵျႃႇ ဢမ်ႇတၼ်းလႆႈပုၵ်ႈၸေႃႇၵူဝ်းၵႂႆႇ တႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ဢၼ်သေလၢႆတၢင်းတႅၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ လႆႈယူႇမိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႇသၢင်ႈပွင်ၶႃႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ်လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း။ မိူဝ်ႈၼႆႉ မၼ်းမူၺ်ႉလွင်ႈမၢဝ်ႇသၢဝ် ၼၼ်ႉ ဢမ်ႇလီ တေၸႃႉမၼ်းၵႅၼ်ႇၶိုၼ်းၵၼ်ဝႆႉ တီႈၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ။ ယူႇၸွမ်းၵၼ်လႆႈႁိုင်ၶႃႈ ၵမ်းၵေႃႈပဵၼ်ႁၢင်ႈပဵၼ်မၢႆဢဝ်ဢႃႈ ပီႈၼွင်ႉႁဝ်းၶႃႈ။ ယႃႇပေလႆႈတေၸႃႉၵိုင်ႉၵၢင်ႉႁဵတ်း ဢမ်ႇၸႂ်ႈႁၢမ်ႈသီ ၶႂ်ႈၸၢမ်းတူၺ်းႁဵတ်းၶႃႈလႃႈ ပေႃးၶႂ်ႈပဵၼ်ႁၢင်ႈပဵၼ်မၢႆၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီ ဢမ်ႇလီႁဵတ်းပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီငိူင်ႉဝႄႈ လွင်ႈၸႃႉၸိူဝ်းၼႆႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းၼႅင်ႈႁူပ်ႉထူပ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းႁွင်ႉပိုၼ်း တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်ႁႆႈၶူဝ်သူၼ် ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ၼႂ်းၼႃးပႃး 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်ႉ တေႃႇတၢင်းတေၸႃႉ ႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်း ပိတ်ႉၸေးတီႈယၢမ်းပွႆႇၵူႈပွႆႇႁိမ်ၵႂႃႇ မိူဝ်ႈၼႆႉ ၶႅမ်ႉလီၼႃႇ။ ပၢင်းဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၸႂ်ႉမိုဝ်းၽၢႆႇၶႂႃၼေႃႈ တႃးသီႇသူပ်းၶႃႈ။ ၵႂႃႇပုၵ်ႈၸေႃႇတီႈလႂ် ယွမ်းတၼ်းၶိုတ်းပိူၼ်ႈၵေႃႈ ပွင်လႅင်းတီႈမၢႆၽူင်းၶဝ် ပေႃးၸေးလေးပၢၼ်ၵဝ်ႇၵေႃႈလႆႈ ဢမ်ႇၼၼ် ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇၼၼ်ႉၼေႃႈ။ ဝႃႈၶႂ်ႈၵူဝ်းၵၢႆႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ မွၵ်ႇလၢတ်ႈလႆႈ ပွင်လႅင်းလႆႈၶႃႈၼေႃႈ။ တီႈမၢႆၽူင်းၶဝ်ၵေႃႈလႆႈ တီႈႁဝ်းၶႃႈၵႂႃႇပုၵ်ႈၸေႃႇၶွင်တႄႉတႄႉၵေႃႈလႆႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေပဵၼ်မင်ႇၵလႃႇတႃႇ ၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇဢၼ်လႂ် ဢမ်ႇတူင်ႉဢမ်ႇၼိုင် ဢဝ်တူင်ႉဢဝ်ၼိုင် ဢမ်ႇႁိုင်မၼ်းၵေႃႈ တေလႆႈၸဵဝ်းၶၢႆဢွၵ်ႇလႆႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ၶႂၼ်ႁွင်ႉ ႁွင်ႉၶႂၼ် ၶႂၼ်ၵေႃႈမႃး။ လွင်ႈၽုၵ်ႇသွမ်ႈလူး ပေႃႈၸေးလေး ၼႃႇ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇ ဝၼ်းမိူဝ်ႈၼႆႉၼေႃႈ။ ပဵၼ်ဝၼ်းမႁႃႇသတေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႈၵိၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ ပၢႆပေႃး မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းမင်ႇၵလႃႇ တီႈႁဝ်းလႆႈယွၼ်းသူးတွင်းၵႂႃႇ တေမျႃႉထွၵ်ႈမျွၵ်ႈပၼ်ႁဝ်း လႆႈတဵမ်တေႃႇပေႃႈလူၼ်ႉ လႆႈၸွႆႈထႅမ်တေႃႇပီႈတေႃႇၼွင်ႉ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇၼႄႇ လူလွမ်လုမ်းလႃး ၸေႇတီႇထၢတ်ႈမျၢတ်ႈၵွင်းမူးၼႄႇ ၼင်ႇႁိုဝ်မၼ်းတေႁိူင်းပိူင်းသႂ်မိူဝ်ႈၼႆႉ တၵႃႇထဝ်ႈဝၢၼ်ႈထဝ်ႈၼႃး ပိူၼ်ႈၵဵဝ်ႇၸႃးၵႂႃႇၼွၼ်းၵၢၼ်ၼွၼ်းၵျွင်း ၸေႇတီႇၵွင်းမူးဢၼ်ဝႃႈၼၼ်ႉၵေႃႈ တေပဵၼ်တီႈၽၢႆၵမ်ႇမထၢၼ်း တေပဵၼ်တီႈလဵပ်ႈ ၶွင်ပူႇသိၼ်ၼၢႆးသိၼ် ႁႂ်ႈမၼ်းႁိူင်းပိူင်းသႂ် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ပွင်ႇၸႂ်ၶႃႈ လွင်ႈၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ တၵႃႇတေၵႂႃႇၵၢၼ်ၵႂႃႇၵျွင်း ၸိူဝ်းၸႃႉပဵၼ်ၸဝ်ႈသင်ႇၶႃႇရႁၢၼ်း ပိူၼ်ႈၵေႃႈၽဵဝ်ႈၶဵင်ႇၽြႃး လၢႆမွၵ်ႇမေႃႈၼမ်ႉဝႃႈ ၽဵဝ်ႈၵၢၼ်ႇၽဵဝ်ႈၵျွင်းဝႃႈ ၼႂ်းဝဵင်းၵျွင်း ဢမ်ႇႁႂ်ႈႁူၵ်းႁႂ်ႈႁၢမ်းဝႃႈ ၼႂ်းသွင်ႇၽႆးၵျွင်းၽႆးၵေႃႈ ဢမ်ႇႁႂ်ႈႁူၵ်းႁူၵ်းႁၢမ်ႁၢမ် ၼၼ်ႉလူး ၵၢၼ်ၵျွင်း ႁႂ်ႈမူတ်းႁႂ်ႈသႂ်ၼၼ်ႉလူးၼေႃႈ။ ၵၢၼ်ၵျွင်းသႃႇသၼႃႇ ႁိူင်းပိူင်းသႂ် ၶမ်ႈၼႂ်တၵႃႇလႆႈၵႂႃႇႁၼ်ၵေႃႈ ဢလူဝ်းလူဝ်း တၢင်းသတ်ႉထႃႇမၼ်းပေႃႇမႃးထႅင်ႈ ပဵၼ်ပၢၵ်ႇတူပ်ႉႁဵင်တူပ်ႉ ပဵၼ်ၼင်ႇၼႆၶႃႈ။ ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မႃးႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႈတိၼ်ၼဵပ်ႈမိုဝ်း လႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈလိုဝ်ႈၵၢၼ်လိုဝ်ႈငၢၼ်းမိူဝ်ႈၼႆႉ လႆႈၵႂႃႇပူႇၸေႃႇ ၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သီႇၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်။ ယူႇၼႂ်းၵႄႈၵၢင်ၶူးမိူင်း ဝဵင်းၵဵင်းမႆႇၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈတႃႈ ဝၢၼ်ႈႁူင်ႈ ၵႂႃႇၼႂ်းဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ တီႈလဵဝ်ၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်း ၽၢႆၼမ်ႉလူင် ၶိူၼ်ႇမႄႈငတ်ႉ ပူၼ်ႉႁူင်းယႃ တေၵႂႃႇၺႃး တၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ။ ပူႇၸေႃႇတီႈၼၼ်ႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး ၵမ်ႇတႅမ်ႇ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ။ ၵႂႃႇပူႇၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈၵေႃႈ ယွၼ်းတၢင်းမဵတ်ႉတႃႇတြႃး ပွင်ႇလႅင်းၼႄပၼ် တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႆႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼမ်ႉၵၢမ်ႇ ၵဵဝ်ႇၸတႃႇ ၵူၼ်းလုၵ်ႈဝၼ်းသွၵ်ႈၵျႃႇ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇထူဝ်းၶႄႇ ၼင်ႇႁိုဝ်ပီႈၸေးႁဝ်း တေလႆႈၸဵဝ်းလႆႈႁူပ်ႉထူပ်းထိုင်ၼမ်လိူင်ႇ ပိူၼ်ႈလႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ၵူၼ်းဝၼ်းသွၵ်ႈၵျႃႇၼေႃႈ။ ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သီၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၼ်းသွၵ်ႈၵျႃႇ ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ သီၼမ်ႉထႃႇၼမ်ႉသၵျႃး ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင်ႇ တေႁွမ်ပွင် ပီႈၸေး ငိုၼ်းၶမ်းဝႆႉ လႆႈၼမ်လိူင်ႇ လႄႇၵၼ်ၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ ပိူၼ်ႈလႄႇၵၼ် သီၶဵဝ် သီလိူင် ယဝ်ႉၵေႃႈ သီလမ်ၶႃႈ ၵူၼ်းလုၵ်ႈဝၼ်းသွၵ်ႈၵျႃႇ။ မိူၼ်ၼင်ႇ ပီႈၼွင်ႉတၢင်းမိူင်းငၢႆး ပီႈၼွင်ႉတၢင်းမိူင်းငၢႆး ၼႃးဝၢႆ တၢင်းမိူင်းၼႃႉ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႈသႅင်ထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းၼေႃႈ ၼွၵ်ႈဝဵင်းၵဵင်းလၢဝ် ဝဵင်းၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်းႁႅင်ၶႃႈ ပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇ ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ၸပ်းသဵၼ်ႈတၢင်းလူင်ၼႆႉၶႃႈ။ ပေႃးႁဝ်းလုၵ်ႉတၢင်းၵဵင်းမႆႇၵႂႃႇ တေယူႇၽၢႆႇၶႂႃမိုဝ်း၊ ပေႃးႁဝ်းလုၵ်ႉတၢင်းႁူင်းယႃဝဵင်းႁႅင်မႃး တေယူႇၽၢႆႇသၢႆႉမိုဝ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၶိုင်ပွင်ပၼ်ယဝ်ႉ ပၢင်းၶိုၼ်ႈၵူဝ်းၵႂႆႇ ၼႂ်းဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇၶႃႈၼေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင်လၵ်းတႅင်ႇ ၵေႃႈၵႂႃႇတီႈပဵင်းလူင်ဢေႃႈ။ ဢိူင်ႇပဵင်းလူင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈၽုၵ်ႇၸေႃႇၵူဝ်းၵွႆႇ ၶွင်တႄႉတႄႉတီႈလဵဝ်ၶႃႈ။ တီႈသႅင်ၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ သႅင်တီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းလႆႈ ဝၼ်းၸၼေႇ ဝၼ်းသဝ် တီႈ 29 တၼင်းၼူၺ်ႇ၊ ဝၼ်းတိတ်ႉ တီႈ 30 တၼင်းလႃႇ၊ ဝၼ်းၸၼ် တီႈ 31။ ဢူဝ်ႈ လဵင်ႉလႆႈလီၼႃႇၶႃႈ၊ လဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶႅဝ်လႆႈ ဢွၼ်တၢင်းတီႈတေၶဝ်ႈဝႃႈ ၶၢႆႉတီႈယူႇတီႈၵိၼ်တီႈသဝ်း ပဵၼ်ဝၼ်းၸၼေႇ ဝၼ်းသဝ် တီႈ 29 ဝၼ်းတၼင်းၼူၺ်ႇ၊ ဝၼ်းတိတ်ႉ တီႈ 30 ၶႃႈၼႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈမိူင်းထႆး ၵူၼ်းလမ် ႁဝ်းတေၶၢႆႉတီႈယူႇတီႈၵိၼ် ၼႂ်းဝႃႈၸွင်ႇလႆႈ လႆႈၶႃႈဢေႃႈ။ ႁဝ်းတေၶၢႆႉတီႈယူႇတီႈၵိၼ်ဝႃႈ ဢူဝ်ႈ တီႈၼႆႈၽူၼ်တူၵ်း ႁိူၼ်းႁူဝ်ႈ တေၶၢႆႉတီႈယူႇတီႈၵိၼ် ဢမ်ႇပဵၼ်သင်ၶႃႈ။ ၵၢၼ်တီႈႁဝ်းတီႈၼႆႈယဝ်ႉယဝ်ႉ တေၶၢႆႉၵႂႃႇလူင်းတီႈၼႃႈၵၢၼ်မႂ်ႇ ၶၢႆႉလႆႈၶႃႈ ၵူၼ်းလမ်ၼႂ်းဝႃႈ။ ၵူၺ်းၼႃႇ ပေႃးပဵၼ်သင်ၶႃႈ ၼႂ်းဝႃႈၼၼ်ႉ ပိူၼ်ႈဢမ်ႇႁႂ်ႈၶၢႆႉၵၢၼ်ၶၢႆႉၵျွင်း သင်ၸိူင်ႉၼင်ႇဝႃႈ ၵျွင်းတီႈပိူၼ်ႈၵမ်ဝႃႈ တီႈၶဝ်ဝႃႈၼၼ်ႉ ဢမ်ႇမီးၽေးၶဵၼ်ဢၼ်ႇတရႄႇသင်။ ၵူၺ်းၼႃႇဝႃႈ ပေႃးၺႃးၽေးၶဵၼ်ဢၼ်ႇတရႄႇၼႄႇ ၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆးၼႄႇ ယေႃးၵႃႇၵႃႇလတဝ် ၵူၼ်းဝၢၼ်ႈၵူၼ်းမိူင်း တီႈၵၢၼ်တီႈၵျွင်း ယူႇၵၼ်ဢမ်ႇလႆႈၼႄႇ ဢမ်ႇၼၼ် ပေႃႈမႄႈသြႃႇသမႃး လူႉႁၢႆတၢႆပႅတ်ႈၼႄႇ တႃႇတီႈတေလႆႈၶၢႆႉတီႈယူႇၼၼ်ႉ ယွၼ်းဢၶႂၢင်ႉ ပဝႃႇရၼႃႇ ဢထိထၢၼ်ႇလႆႈ ပေႃးပဵၼ်ၸဝ်ႈသင်ႇၶႃႇ။ ၵူၺ်းၼႃႇဝႃႈ ပေႃးၵႂႃႇၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ဝႃႈၵေႃႈတဵမ်တဵမ် ပေႃးဝႃႈဢမ်ႇတဵမ်ဝႃႈ သင်ႇၶႃႇၵေႃႈ ပေႃးပိူၼ်ႈၶဵင်ႇတႄႉတႄႉၼေႃႈ ပေႃးပိူၼ်ႈမီးတၢင်းသတ်ႉထႃႇတႄႉတႄႉ ပိူၼ်ႈၵေႃႈတေဢမ်ႇႁပ်ႉၵထိင်ႇ ပီႈၼွင်ႉႁဝ်းၶႃႈ။ ၼႂ်းဝႃႈ 3 လိူၼ် 90 ဝၼ်း သင်ႇၶႃႇဝႃႈတဵမ် ပိူၼ်ႈထိုင်ၸွင်ႇၵေႃႈလႆႈမႃးႁပ်ႉပွႆးၵထိင်ႇ ႁပ်ႉသၢင်ႈၵၢၼ်မႂ်ႇ ၼႂ်းဝၼ်းဢွၵ်ႇဝႃႇ ပေႃးပွႆးၵထိင်ႇ ပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်းၵေႃႈ ပိူၼ်ႈမႃးယူႇၵျွင်း ပိူၼ်ႈလႆႈလူႉသုမ်းတၢင်း လူၵ်ႈၶွင်လေႃးၵီႇယႃႉ ၸွင်ႇၵွႆႈဝၢႆႇၼႃႈ ပၢႆႈၶဝ်ႈၵႂႃႇၼႂ်းလူၵ်ႈၶွင်လေႃးၵုတ်ႉတရႃႉ တၢင်းၵျၢင်ႉတၢင်းၵမ်ပဵၼ်ၼင်ႇႁိုဝ် မွင်ၵေႃႉဢမ်ႇပွင်ႇၸႂ်ၼႆလႄႈ ယွၼ်းဢဝ်ပိုၼ်ၽႄႈပျႃးၼႄ ၵႃႈၼၼ်ႉၵူၺ်း။ ၵၼ်ႇတေႃးတေႃးတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵွပ်ႈပိူဝ်ႈမွင်တီႈမွင်တၢင်းၵေႃႈ မႃးၼင်ႈႁေႃးတြႃး မင်ႇၵလႃႇ မဵတ်ႉတႃႇပၼ်ႇတၵႃႇ သၢင်ႈၵၢၼ်းၵေႃႈဢမ်ႇဝႆဝႃႈ သိူဝ်းၵေႃႈဢမ်ႇသႂ်ႇၵေႃႈမီးဝႃႈ ၼင်ႇၼၼ်ၶႃႈ မၼ်းပဵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသႄႉ ဢမ်ႇလႆႈၼႄၶႃႈ။ ၼင်ႇႁိုဝ် ၼိူဝ်ၵၢၼ်ၼိူဝ်ၵျွင်း ၼႂ်းလူၵ်ႈၶွင်လေႃးၵုတ်ႉတရႃႉ သႃႇသၼႃႇ တေလီတေၵျႃးၵႂႃႇၼႃႈ ႁဝ်းၶႃႈ ၽူႈပဵၼ်တၵႃႇၵေႃႈ ပဵၼ်ပုၼ်ႈၼိုင်ႈၶႃႈ။ ႁဝ်းၵေႃႈတေလႆႈမေႃၼပ်ႉယမ်ၵူဝ်းၵႂၢႆႇဝႃႈ ဢၼ်လႂ်မၼ်းၸိုဝ်ႈမၼ်းၸႂ်ႈ ဢၼ်လႂ်မၼ်းၸိုဝ်ႈဢမ်ႇၸႂ်ႈ ဢၼ်လႂ်တၢၼ်ႇလီမူၼ်ႉမႄး ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉလွႆဝႃးဝီး မႄႈလဵင်ႉတၢင်း လွႆၸၢင်ႉပႃး ပီႈၼွင်ႉႁဝ်းၶႃႈၼေႃႈ မႄႈလဵင်ႉသူၼ်ၵႃႇၽီႇ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တေၵႂႃႇပုၵ်ႉၸေႃႇပေႃႈၸေးလေး တေမႃးတႆႈၵၢင်ၶမ်ႈ ယဝ်ႉတေတႆႈဝၼ်းၶဝ်ႈဝႃႇ ပႃးၵၼ်ၵႂႃႇပုၵ်ႉၸေႃႇတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ လႆႈလိုဝ်ႈလႆႈၵိုတ်း ဝၼ်းသွင်ဝၼ်းၼႆႉ ၽႂ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉၸၢတ်ႈပိူၼ်ႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢမ်ႇဝႃႈၸိူဝ်ႉၸၢတ်ႈၸိူဝ်ႉၶိူဝ်းၽႃႇသႃႇလႂ် ပိူၼ်ႈတေပုၵ်ႉၸေႃႇၵၼ်တင်းၼမ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼေႃႈ ပီႈၼွင်ႉတႆးႁဝ်းၵေႃႈ ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈ ၵႂၢမ်းပုၵ်ႈၼိုင်ႈၶႃႈ။ လၢဝ်လႅင်းလိူၼ်ဢွၼ်ႇ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လၢဝ်လႅင်းလိူၼ်ဢွၼ်ႇ ပိူင်မႂ်းမိူဝ်းမွၵ်ႇၼႄပၼ် မႄႈဢွၼ်ႇၵဝ်ႁဝ်း ႁႂ်ႈမၼ်းယိၼ်းႁူႉထိုင်လူးၼႃႈ။ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၶၢႆမီးယူႇတီႈၵႆ ႁႃငိုၼ်းၼႆႉပေႉမႃးယၢပ်ႇ ႁဵတ်းလႆႈတႃႇတွင်းဢွၼ်ႁၢဝ်။ ၸႂ်ၸပ်းတိတ်းယူႇ ပီမွင်းဝၼ်းလႆႈထူပ်းၵၼ် မႄႈဢွၼ်ႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇၽူႈၸႂ်ဢွၼ်ပၼ် တီႈတၢင်းႁိူၼ်းလုၵ်ႈမေးဢွၼ်ၵဝ်ႇ ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႂ်ႈၸႂ်ထိုင်ၼမ်ႉတႃလႆ။ လၢဝ်လႅင်လိူၼ်ဢွၵ်ႇ ပိူင်မႂ်းမိူဝ်းမွၵ်ႇၼႄပၼ် မႄႈဢွၼ်ၵဝ်ႁႃး ႁႂ်ႈမၼ်းငိၼ်းႁူႉထိုင်လူၼႃႈ။ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၸၢႆးမီးယူႇတီႈၵႆ ႁႃငိုၼ်းၼႆႉပေႉမႃးယၢပ်ႇ ႁဵတ်းလႆႈတႃႇတွင်းဢွၼ်ႁၢဝ်။ ၸႂ်ၸပ်းတိတ်းယူႇ ပီမွင်းဝၼ်းလႆႈထူပ်းၵၼ် မႄႈဢွၼ်ႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇၽူႈၸႂ်ဢွၼ်ပၼ် တီႈတၢင်းႁိူၼ်းလုၵ်ႈမေးဢွၼ်ၵဝ်ႇ ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႂ်ႈၸႂ်ထိုင်ၼမ်ႉတႃလႆ ၶႂ်ႈၸႂ်ထိုင်ၼမ်ႉတႃလႆ ၶႂ်ႈၸႂ်ထိုင်ၼမ်ႉတႃလႆ။ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈသေလႄႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈလႆႈသျႄးပၼ်တၢင်းၼႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ လႆႈသိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈတၢင်းလႅင်း ယူႇထုပ်ႉ ပၢၼ်ၵဝ်ႇ PANKAO ပႃး ၸွမ်းတိတ်းတၢမ်း ၸွမ်းလူ ၸွမ်းတူၺ်း ၸွမ်းထွမ်ႇ ၸွမ်းငိၼ်း ၸွမ်းၸွႆးၵၼ် ပိုၼ်ၽႄႈသိုပ်ႇသၢၼ် တိုဝ်းၵမ်လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ လွင်ႈမူၼ်ႈတူၼ်ၸႂ် လၢဝ်လႅင်းလိူၼ်ဢွၼ်ႇ ၶွင်ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ၸွင်ႇႁၼ်ၶႃႈ ၵေႃႈလႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇလုၵ်ႈ ၽၢတ်ႇမေး ၽၢတ်ႇပီႈၸေး ဢလူဝ်း လႆႈထွမ်ႇၵႂၢမ်းပုၵ်ႈၼႆယဝ်ႉၵေႃႈ ၸႂ်ထိုင်ၶႃႈဢေႃႈ၊ ၸႂ်ထိုင်လုၵ်ႈ ၸႂ်ထိုင်မေး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈ ပၵ်းပိူင်ယိူင်းမၢႆ တီႈလႆႈဢဵၼ်ဢၢၼ်းဝႆႉ မီးတၢင်းၶတ်းၸႂ်သေလႄႈ ယႃႇပေလႆႈယူႇၸရိူဝ်ႈၸရႃႇ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၸွမ်းၵၼ်ၵႂႃႇပႅတ်ႈ ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ယိူင်းမၢႆၼၼ်ႉ ႁႂ်ႈၸဵဝ်းလႆႈၵႂႃႇထိုင်သေလႄႈ လုၵ်ႈလၢၼ်ပီႈၼွင်ႉတႆး မေႃၶိုင်ၶွင် မေႃၶုၵ်းၶူၼ်ႉဝူၼ်ႉဝႆႉ ႁဵတ်းႁၢင်ႈသၢင်ႈပွင်ဝႆႉ ပၼ်လုၵ်ႈပၼ်လၢင်း ပၼ်ႁိူၼ်းပၼ်ယေး ပၼ်ၼႃႈႁိူၼ်းတႃယေး ႁႂ်ႈလီသေဢွၼ်တွၼ်းသေၵဝ်ႇ ႁႂ်ႈလႆႈမူၼ်ႉမႄးၵၢပ်ႈပၢၼ်ႁဝ်းသေလႄႈ ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ် ယႃႇပေလႆႈမႃးတူၵ်းယၢပ်ႇတူၵ်းၽၢၼ် ယႃႇပေလႆႈမႃးတုၵ်ႉၶယၢပ်ႇၵိၼ်း မိူၼ်ၼင်ႇပူႇၼၢႆးႁဝ်းလႄႈ ၵၢပ်ႈပၢၼ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလဵဝ်ၼေႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႇမၼ်ႇ ၽႃႇၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်ႇၽႆႇၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈ။ ပီႈၼွင်ႉၵဵင်းသႅၼ် သၢမ်ၸဵင်ႇၶမ်းၶႃႈ ပီႈၼွင်ႉႁဝ်းၶႃႈ ၵႂႃႇတီႈၵဵင်းသႅၼ်ၶႃႈၼေႃႈ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး တူင်ႇဝဵင်း ၸႄႈဝဵင်းမိူင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇ တၢင်းလိၼ်ႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ယူႇၸွမ်းႁိမ်းႁွမ်းတူင်ႇဝဵင်း ဢိူင်ႇၶွင်ဝဵင်းၶျႆး ႁိမ်းႁွမ်းဝၢၼ်ႈတၢႆႉတႃႈလေႃႉ ၵႂႃႇတီႈဝၢၼ်ႈတၢႆႉတႃႈလေႃႉ မူႇပွၵ်ႉတီႈ 18 ၶဝ်ႈၵႂႃႇၼႂ်းသွႆး 3 တီႈႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူဝ်းလဵင်းယဵပ်ႉ ၶူဝ်းလဵင်းယဵပ်ႉ ၽႃႇမၢၼ်ႇၽႃႇၵၢင်ႇ ယၢင်ႈၶဝ်ႈၵႂႃႇမွၵ်ႈ 50 ယၢင်ႈ ၼႂ်းသွႆး 3 ပွၵ်ႉမူႇတီႈ 18 ဝၢၼ်ႈတၢႆႉတႃႈလေႃႉယဝ်ႉ။ မွၵ်ႈ 50 ယၢင်ႈ တေႁူပ်ႉထူပ်းၺႃး ႁိူၼ်းသႅင်ႇၶွင်ပီႈၼၢင်းဝီႇလႆး ပူႇၸေႃႇတီႈၼၼ်ႈၼေႃႈ ၶွင်တႄႉတႄႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼႆလႄႈ ၵမ်ႉထွၵ်ႈလူလွမ်လုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇတႃႇ ႁႂ်ႈပဵၼ်သႅင်ၾႆးတၢင်းႁိူင်း ပိူင်သႂ်ထွင်ႇ ပိူင်ပၼ်ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈမီးတၢင်းသတ်ႉထႃႇ လႆႈပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၼႂ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ႁႂ်ႈလႆႈၵူဝ်းၵႂၢႆႇတႆႈ။ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၼေႃႈ။ မွင်ၵေႃႉပိူၼ်ႈၵေႃႈလႄႉၵၼ် ပေႃးၵဵဝ်ႇဢွၼ်ႇၵဵဝ်ႇပိူဝ်ႈ ၶေႃႈဢွၼ်ႇၶေႃႈပိူဝ်ႈ ပဵၼ်ဢၼ်လုၵ်ႉဢၼ်သုမ်း ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ပဵၼ်ပီမႃႉၶမ်းၼႆ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ် ပူႇၸေႃႇမႃးၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ၸတႃႇႁဝ်းဢမ်ႇလီ ၸတႃႇႁဝ်းမၼ်းလပ်းသိင်ႇၽိတ်း ၵႂႃႇတၢင်းလႂ်ပႆတၢင်းလႂ် ၺႃးပိူၼ်ႈမၢပ်ႇပိူၼ်ႈမႂ် ၺႃးပိူၼ်ႈသီႇၵေႇသေႇၼေႇ သမ်ႇမုၵ်ႉ ၺႃးပိူၼ်ႈမႃးယႃႉတဝ်ႈၵဝ်း ၼႃႈႁိူၼ်းၼႃႈၵၢၼ်ၶွင်ႁဝ်း မႃးတိုၵ်းသူၼ်းႁႂ်ႈၽူဝ်မေးလႆႈၽိတ်းၵၼ် ၼႂ်းၼႃႈၵၢၼ်လႆႈမေႃးမေးၵၼ် ၼၼ်ႉၵွပ်ႈပိူဝ်ႈဝႃႈ ၼမ်ႉၵၢမ်ႇၵဵဝ်ႇၸတႃႇဢမ်ႇလီ ၵမ်ႉလႆႈသုမ်းလိူတ်ႈသုမ်းၼိူဝ်ႉ ၵမ်ႉသုမ်းပီႈၸေး သုမ်းႁိူၼ်းသုမ်းယေး ၼၼ်ႉပိူၼ်ႈႁႂ်ႈပူႇၸေႃႇၵူဝ်းၵႂၢႆႇတႆႈ ပိူၼ်ႈၵေႃႈလႄႉၵၼ်ပူႇၸေႃႇမႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး မွင်ၵေႃႉမီးၸူၵ်ႈမီးလၢပ်ႈႁေပွၵ်ႈ သိုဝ်ႉတီႈသိုဝ်ႉၶေးၵေႃႈယဝ်ႉ ပိူၼ်ႈၵေႃႈလႄႉၵၼ်ပူႇၸေႃႇမႃးၵူဝ်းၵႂၢႆႇတႆႈ။ မွင်ၵေႃႉႁွမ်သိမ်းပီႈၸေးငိုၼ်းၶမ်းလႆႈ ပိူၼ်ႈၵေႃႈလႄႉၵၼ်ပူႇၸေႃႇမႃးၵူဝ်းၵႂၢႆႇတႆႈ။ မွင်ၵေႃႉၵေႃႈပဵၼ်ယေႃးၵႃႇလွင်ႈဝူတ်ႈၵၢမ်ႇၵဝ်ႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈဝႃႈ ဢမ်ႇၸိုၼ်ႈဢမ်ႇသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် သၢမ်ဝၼ်းလီသီႇဝၼ်းႁၢႆႉဝႃႈ ၸႃႉၸိူဝ်းၼႆႉ ယူႇတီႈႁိူၼ်း ယူႇဢမ်ႇလီ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၵႂႃႇၸႅတ်ႈၸေး တီႈႁူင်းယႃသေႇယုင်ႇ သြႃႇဝုၼ်ႇသြႃႇမႃႉ ယႃႈယႃလီလီတၢၼ်ႇလႂ် ၸၢမ်းမႃးသဵင်ႈ။ ယေႃးၵႃႇဝူတ်ႈၵၢမ်ႇၼၼ်ႉ ႁဝ်းတေဢဝ်ယႃႈယႃယႃမၼ်းဢမ်ႇလႆႈ ႁဝ်းတေလႆႈယႃတီႈၸႂ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈလႄႉၵၼ်ပူႇၸေႃႇမႃးၵူဝ်းၵႂၢႆႇတႆႈ တႆႈပႅတ်ႈၼႂ်းဝၼ်းလိူၼ်လပ်း ပိူဝ်ႈတေလႆႈမူၼ်ႉမႄး ၼႂ်းဝူတ်ႈၵၢမ်ႇတၢင်းတီႈဢမ်ႇလီၶွင်ႁဝ်း။ ပၢႆဢမ်ႇပေႃးမွင်တီႈမွင်တၢင်း ပိူၼ်ႈၵေႃႈလႄႉၵၼ်ပူႇၸေႃႇၵူဝ်းၵႂၢႆႇတႆႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃႉၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢတ်းထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း မၼ်းတေမႃးမိူဝ်ႈလႂ် မၼ်းၸႂ်ႈၶိၼ်းႁဝ်းဝႆႉဢွၼ်တၢင်းလူး။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်ပူႇၸေႃႇၵူဝ်းၵႂၢႆႇတႆႈဝႆႉ။ ၸိူဝ်းၸႃႉပဵၼ်ၵေႃႉတီႈပဵၼ်ၽူဝ် လူဝ်ႇၵႂႃႇႁႃငိုၼ်းႁႃၶမ်းယူႇ ႁေႃႈလူတ်ႉႁေႃႈၵႃးယူႇၼႂ်းၵႄႈၵၢင် မၼ်းမီးတၢင်းဢၼ်ႇတရႄႇ ပိူၼ်ႈၵေႃႈတႆႈပၼ်ယူႇတႃႇသေႇ။ ႁဵတ်းႁႂ်ႈၵူၼ်းၵေႃႉၼၼ်ႉၵေႃႈ ၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ် ၽေးၵၢင်ႉယၢၼ်ၵၢင်ႉ။ မွင်ၵေႃႉဢမ်ႇပွင်ႇၸႂ်ၶႃႈ ၵႂႃႇယဝ်ႉမၼ်းလႃႈ ၵဝ်သေလၢႆငိုၼ်း ႁဵတ်းၵႂႃႇႁဵတ်းမႃး တီႈပဵၼ်ၽူဝ် ပိူဝ်ႈၽူႈပဵၼ်ဢွၼ်ႁူဝ်ထူဝ်းတၢင်း ႁႃလဵင်ႉၼႃႈႁိူၼ်းတႃယေး လူႉႁၢႆတၢႆပႅတ်ႈၵႂႃႇဢွၼ်တၢင်းသေလႄႈ ၵမ်းလိုၼ်းသုတ်းမႃး မေးၵေႃႈဢမ်ႇမီးၼႃႈၵၢၼ် ယဝ်ႉၵေႃႈလုၵ်ႈၵေႃႈတိုၵ်ႉလဵၵ်ႉတိုၵ်ႉလႅင်ယူႇ ပဵၼ်သွင်ပဵၼ်သၢမ်ပုၼ်ႉ ၵမ်းလိုၼ်းသုတ်းမႃး လႆႈတူၵ်းယၢပ်ႇတူၵ်းၵိၼ် ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ပေႃးႁဝ်းလႆႈတႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဝ်းတေဢမ်ႇလႆႈထိုင်လူႉထိုင်သုမ်း တၢင်းႁဵတ်းဢၢင်ႈသၢင်ႈပွင်ႁဝ်း ႁဝ်းတေမၢၵ်ႈမီးလီသေဢွၼ်တွၼ်းသေၵဝ်ႇၵႂႃႇၼႃႈ။ မွင်ၵေႃႉပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီးၸီးပွႆးယေး ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵွႆႇတႆႈယူႇတႃႇသေႇ။ ပိူၼ်ႈႁွင်ႉဝႃႈ တႆးႁဝ်း ၵုင်ႇၵုၼ်းမုၼ်ငဝ်း မဵတ်ႉတႃႇလႄႈ မႁႃႇမဵတ်ႉတႃႇယႂ်ႇလူင်။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၵမ်ႇၽႃႇလေႃးၵ ၼင်ႇႁိုဝ်ပိူၼ်ႈတေမီးတၢင်းမဵတ်ႉတႃႇတေႃႇႁဝ်း ၸူမ်းသိူဝ်းတႃႇတီႈတေမႃးသိုဝ်ႉၶူဝ်းၵုၼ်ႇႁဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးပုၼ်ႈၽွၼ်းလီထႅင်ႈမဵဝ်းၼိုင်ႈၵေႃႈ ႁဝ်းပုၵ်ႈၸေႃႇၵူဝ်းၵွႆႇ သူးတွင်းတိူင်ႇဢဝ် တေႇဝတႃႇ သြႃႇသမႃး ၽွၼ်းလီ ၽွၼ်းမျၢတ်ႈၼၼ်ႉ လႆႈသိုၵ်း လႆႈတိုၵ်းသူၼ်းၸႂ် သေႃႇသူၼ်းပၼ် ၵေႃႉတီႈလႆႈတႅမ်ႈၼႃႇမ ၸိုဝ်ႈသဵင်သႂ် တီႈလႅမ်တိၼ် ႁႂ်ႈမီးတၢင်းႁတ်းႁၢၼ်ၶႃႈ။ ႁတ်းႁၢၼ် လွင်ႈၸႂ်ႉပိင်ႇၺႃႇၺၢၼ်ႇ လွင်ႈၵႂႃႇ လွင်ႈပႆ လွင်ႈၼုင်ႈ လွင်ႈဝႆ လွင်ႈႁဵတ်းဢၢင်ႈသၢင်ႈပွင် တႃႇႁႃလဵင်ႉတွင်ႉ။ မွင်ၵေႃႉဢမ်ႇလႆႈပုၵ်ႈၸေႃႇၵူဝ်းၵွႆႇတႆႈ မူၵ်းယူႇၼႂ်းႁိူၼ်းပုၼ်ႉ ၵိၼ်ၵိၼ်လႄႇလႄႇ ၸႃႉၸိူဝ်းၼႆႉ ဢမ်ႇတႄႇဢမ်ႇတင်ႈသင်သေမဵဝ်း။ ပေႃးပိူၼ်ႈၼွၼ်း မၼ်းသမ်ႉလႄႇ၊ ပေႃးပိူၼ်ႈတႄႇ မၼ်းသမ်ႉယႃႉ၊ ပေႃးပိူၼ်ႈၵျႃႉ မၼ်းသမ်ႉၶွႆသမ်ႉၼႄး။ ပိူၼ်ႈမီးမေး ၶႂ်ႈမီးမေး၊ ပိူၼ်ႈမီးၽူဝ် ၶႂ်ႈမီးၽူဝ် မိူၼ်ၼင်ႇပိူၼ်ႈ။ သူပ်းတူဝ်ၵဝ်ႇ တမ်းပႆႇႁႃလဵင်ႉလႆႈ၊ တွင်ႉတူဝ်ၵဝ်ႇ တႃႇတီႈတေႁႃလဵင်ႉ တမ်းပႆႇမေႃ။ ၼၼ်ႉၼႃႇ မၼ်းပဵၼ်ၼင်ႇၼႆ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းႁတ်းႁၢၼ် ပိူၼ်ႈထိုင်လႄႉၵၼ် ပုၵ်ႈၸေႃႇမႃးၵူဝ်းၵွႆႇတႆႈ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူတ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႇ တႃႇပိူၼ်ႈလႆႈပုၵ်ႈၸေႃႇၵူဝ်းၵွႆႇတႆႈ ႁဵတ်းႁႂ်ႈၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈၵေႃႉၵူၼ်းၼၼ်ႉ လႆႈတႅမ်ႈသႂ်ႇတီႈလႅမ်တဵၼ်းသေလႄႈတႆႈ တေမီးတၢင်းႁတ်းႁၢၼ် တႃႇတီႈတေႁႃလဵင်ႉတွင်ႉ။ ဢမ်ႇလႆႈတုၵ်း ဢမ်ႇလႆႈယွၼ်း ပီႈပီႈၼွင်ႉၼွင်ႉလႄႈ ဢမ်ႇလႆႈတုၵ်းယွၼ်း ဢဝ်ပိတ်ႉၸေးငိုၼ်းၶမ်း ၶွင်ပေႃႈမႄႈ လႆႈၵႂႃႇလူႉၵႂႃႇသုမ်း။ ၼၼ်ႉၵွပ်ႈပိူဝ်ႈဝႃႈ သြႃႇသမႃး လႆႈသေႃႇသူၼ်း တိုၵ်းသူၼ်းၸႂ်ပၼ်သေလႄႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်။ ပေႃးၸိူင်ႉၼင်ႇၼၼ် ဝၼ်းၶဝ်ဝႃႈ ဝၼ်းဢင်းၵၢၼ်းတီႈ 1 ႁႂ်ႈလႆႈၵူဝ်းၵွႆႇတႆႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ပုၼ်ႈၽွၼ်းလီ တၢင်းမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၼႂ်းဝဵင်းလမ်းပၢင်း လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈၽႂ်းထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ၊ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ယူႇယၢၼ်ၵႆဢိတ်းၼိုင်ႈၼေႃႈ ၵၼ်တေႃႇတေႃႇၶႃႈၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်း။ တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း၊ ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ မၢၵ်ႇၼပ်ႉ 16 ၸလွတ်ႈ တဵမ်ႁွၼ် ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 29 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵၼ်တေႃႇၶႃႈ။ 2566 ဝႃႇၶႃႈ။ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉတႄႉ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈ ႁိူၼ်းတႃယေး တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈၼေႃႈ။ ပႂ်ႉဢွၵ်ႇဝႃႇလိူၼ် 12 ပုၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီမိူဝ်ႈၽုၵ်ႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈၵွင် ၸဝ်ႈမွင်း ၸဝ်ႈၵုပ်း ၸဝ်ႈပဵတ်း ၸဝ်ႈၵူၺ်ၶႃႈ တေၸႃႉတႃးႁၵ်ႉ မိူဝ်ႈၽုၵ်ႈလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ သိုဝ်ႉသတ်းမႃးလဵင်ႉလႆႈလီၼႃႇၶႃႈ တင်းမိူင်းတႆးလႄႈမိူင်းထႆး ဢဝ်သတ်းလဵင်ႉၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈ 16 လႅမ်ႈပႃး ၵူၺ်းၼႃႇ ငိူင်ႉဝႄႈၵႆႇမဵဝ်းလဵဝ်။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈသဝ်း မႁတ်ႉထၼေႃးယၢမ်း လူင်းမိုဝ်းႁဵတ်းယဝ်ႉ တေမီးတၢင်းမင်ႇၵလႃႇ တႃႇတူဝ်တွၼ်ႈၵႂႃႇၼႃႈ။ ၶႂၼ်ၽႂ်ပၢႆး မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ မိူဝ်ႈၽုၵ်ႈၶႃႈ ပဵၼ်ဝၼ်းမႁႃႇသတေႃးၵ။ ဢူဝ်း လႆႈၶမ်းလိူင်ထူင် တဵမ်ထူင်ၸၢၼ်း လႆႈလီၼႃႇၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ်လႆႈ။ တႃဝုၼ်ပုၼ်ႈၽွၼ်း တေႃႇပီႇၸေး ၶဝ်ႈဝိၼ်းၶဝ်ႈယေး မိူဝ်ႈၽုၵ်ႈ 12 မူင်းၵၢင်ဝၼ်း တဵင်ႈတေႃႇပေႃးထိုင် ဝၢႆးမူင်းၶႂၢႆး ပဵၼ်ၽွင်းယၢမ်း ၸဝ်ႈယႃႇၵုသလ လႆႈၼၢင်းပၽႃႇဝလီႇ ပဵၼ်မေးလီမေးလဝ်း ၶိင်ႇၼၼ်ႉ ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ၊ ပေႃးၵႂႃႇတီႈၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈလွႆၶေႃ ပူၼ်ႉၶူဝ်ၶၢမ်ႈၶူဝ်ၵႂႃႇ ဝၢႆႇၼႃႈၶိုၼ်ႈၵုင်း ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈၼေႃႈ တၢင်းထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ၵႂႃႇတီႈဝၢၼ်ႈမွၵ်ႇၸမ်ပေႇၶႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်းတၢင်း ၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ တေၵႂႃႇတီႈဝဵင်းၵုမ်ၵၢမ်ဢေႃႈ လႆႈၶႃႈ။ ၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်းဢေႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပီႈၼွင်ႉတၢင်းမိူင်းတႆး ၶဝ်ဝႃႈ မိူင်းတႆးလႄႈမိူင်းထႆး ၸွင်ႇဝၼ်းလဵဝ်ၵၼ်ၶႃႈ။ ဝၼ်းလဵဝ်ၵၼ်ဢေႃႈ ပီႈၼွင်ႉႁဝ်းၶႃႈ ပီၼႆႉၼေႃႈ။ ၵွပ်ႈပိူဝ်ႈလိူၼ်လၢဝ် ၽဵင်ႇပဵင်းၵၼ်ယဝ်ႉၶႃႈ။ တၢင်းမိူင်းတႆးပွတ်းၸၢၼ်း လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ လၢင်းၶိူဝ်း မႃးတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ် ၼင်ႇၵၢင်ၸႂ်ႁဝ်းၼၼ်ႉ တေလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ တေလႆႈၸဵဝ်းမျႃႉထွၵ်ႈမျွၵ်ႈပၼ်ၵေႃႈ ႁႂ်ႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်း ႁဝ်းလႆႈမဵဝ်းၼိုင်ႈၵေႃႈ မဵဝ်းၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွၵ်ႉလူင်းမႃး ၵျွၵ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်းမႃး ၶတ်းၸႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇသေလႄႈ တေဢဝ်ၼႆႉၵႂႃႇၼႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶမ်ႈၶိုၼ်းဢၼ်ၼၼ်ႉလႄႈ လၢၼ်ပႅင်းပီႈ